မိူဝ်ႈလဵဝ်ၼႆႉ တီႈမိူင်းဢင်းၵိတ်ႉၼႆႉ မီးပၢင်ၼႄၵၢင်ၸႂ် ဢၼ်ယႂ်ႇလူင်ဢၼ်ၼိုင်ႈၶႃႈၼေႃႈ။ ပၢင်ၼႄၵၢင်ၸႂ်ယႂ်ႇလူင် ဢီႈသင်လႃႇ ပေႃးၼႆၸိုင်ၼႆ ၸၢဝ်းၶိူဝ်းဢင်းၵိတ်ႉ ၽိဝ်ၼိူဝ်ႉၶၢဝ် သုၼ်ႇယႂ်ႇၵမ်ႈပႃႈၼမ် ဢမ်ႇပဵင်းပေႃးႁၢၼ်ႉၸႂ်ၼိူဝ် ၸၢဝ်းသိၵ်ႉၼႆႉ ဢၼ်လုၵ်ႉမႃးတီႈမိူင်းဢိၼ်းတီးယႃး။ ၸၢဝ်းသိၵ်ႉၼႆႉသမ်ႉၼႆ ၶဝ်တေဢဝ်မိတ်ႈၼႆႉၼႆ ၵိုၵ်းၸပ်းတူဝ်ၶဝ်ဝႆႉ ယွၼ်ႉဝႃႈပဵၼ်လွင်ႈတၢင်းယုမ်ႇယမ်ၶဝ် လႄႈ ဢၼ်ပဵၼ်ၸၢႆးၸၢဝ်းသိၵ်ႉၵေႃႉၼိုင်ႈသမ်ႉၼႆ ဢဝ်မိတ်ႈဢၼ်ၵိုၵ်းၸပ်းတူဝ်ၶဝ်ၼႆႉသမ်ႉၼေႃႈ ၵႂႃႇတႅင်း ဢၼ်ပဵၼ်ၸၢဝ်းၶိူဝ်းဢင်းၵိတ်ႉ ၽိဝ်ၼိူဝ်ႉၶၢဝ် လႆႈလူႉတၢႆၵႂႃႇၵေႃႉၼိုင်ႈလႄႈၼႆ ၶဝ်ဢမ်ႇပဵင်းပေႃးႁၢၼ်ႉၸႂ် ဢွၼ်ၵၼ်လိုပ်ႈဢွၵ်ႇဝၢၼ်ႈဢွၵ်ႇမိူင်းၼႆၶႃႈၼေႃႈ။ လႄႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းႁူဝ်ၼႆႉ ႁဝ်းၶႃႈမႃးလဝ်ႈလၢတ်ႈၵႂႃႇၸွမ်းၵၼ်။ လႄႈ ဝၼ်းၼႆႉၵေႃႈ ထိုင်မႃးဝၼ်းထီႉ 6 6 လိူၼ် ပီ 2026 ယဝ်ႉၶႃႈၼေႃႈ။ လႆႈႁၼ်ၶွင်ႉၶၢဝ်ႇ TNN ႁၢႆးငၢၼ်းဝႆႉၶႃႈၼႃႇ။ လွင်ႈတၢင်းပိူင်ပဵၼ် ဢၼ်မိူဝ်ႈၶဝ်တႅင်းၵၼ်ၼႆႉၵေႃႈ ၸဵမ်မိူဝ်ႈၼႂ်းပၢႆပီ 2025 ပူၼ်ႉမႃးယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆ ၶဝ်ၸႃႇႁႃတႅပ်းတတ်းတြႃးမၼ်းယဝ်ႉ မိူဝ်ႈၼႂ်းဝၼ်းထီႉ 2 6 လိူၼ် ပီ 2026 မိူဝ်ႈလၢႆဝၼ်းပူၼ်ႉမႃးၼႆႉၵူၺ်းၼႆၶႃႈၼႃႇ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢမ်ႇပဵင်းပေႃးႁၢၼ်ႉၸႂ်ၼၼ်ႉၶႃႈၼေႃႈ။ လွင်ႈတၢင်းမၼ်းၼႆႉၵေႃႈ ပဵၼ်ၼႂ်း 12 လိူၼ် ၼႂ်းပီ 2025 ပူၼ်ႉမႃးၼႆႉၶႃႈၼေႃႈ။ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင်ၼႆ တေမီးၸၢဝ်းၽိဝ်ၼိူဝ်ႉၶၢဝ် ၸၢဝ်းဢင်းၵိတ်ႉၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ႁဵၼ်ႇရီႇ ၼူဝ်ႇဝႃႇ ဢႃႇယုဢသၢၵ်ႈမၼ်းၸၢႆး တေမွၵ်ႈ 18 ပီၼႆႉ ပဵၼ်လုၵ်ႈႁဵၼ်းၸၼ်ႉၸွမ်တီႈၼိုင်ႈ ၼႂ်းမိူင်းဢင်းၵိတ်ႉ။ လႄႈ မီးၶိုၼ်းၼိုင်ႈၶႃႈၼေႃႈ မၼ်းၸၢႆးၵႂႃႇလႄႇ ၵႂႃႇလၢဝ်းသေလႄႈၼႆႉ သမ်ႉၵႂႃႇၽႃႇၺႃး ၸၢႆးဝိၵူမ်း တေၵႂႃႇၼႆႉ ဢႃႇယုဢသၢၵ်ႈလႆႈ 23 ပီ။ ဝိၵူမ်း တေၵႂႃႇၼႆႉၼႆႉ မၼ်းပဵၼ်ၸၢဝ်းၶိူဝ်းၼႂ်းမိူင်းဢိၼ်းတီးယႃး လႄႈ မၼ်းပဵၼ်ၸၢဝ်းသိၵ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ၸၢဝ်းသိၵ်ႉ ဢၼ်ဝႃႈၼႆႉသမ်ႉၼႆႉ ၶဝ်တေၵိူဝ်းယမ် ၵဵဝ်ႇၵပ်းလွင်ႈၽႃႇသႃႇၶဝ် မီးတၢင်းယုမ်ႇယမ်ဝႃႈ ၵူၼ်းၸၢႆးၼႆႉၼႆႉ တေလႆႈဢဝ်မိတ်ႈၼႆႉ ၵိုၵ်းၸပ်းတူဝ်ၸဝ်ႈၵဝ်ႇတႃႇသေႇ ၼႆၼၼ်ႉၶႃႈၼေႃႈ။ လႄႈ ၵႂႃႇၽႃႇၺႃးမၼ်းၸၢႆးသေလႄႈၼႆႉ သွင်ၶႃမီးလွင်ႈၽိတ်းမေႃးၵၼ်လႄႈၼႆႉ ဢၼ်ပဵၼ်ဝိၵူမ်းၼႆႉသမ်ႉၼႆႉ ဢဝ်မိတ်ႈၼႆႉတႅင်းသႂ်ႇ ဢၼ်ပဵၼ်ၸၢဝ်းၶိူဝ်းဢင်းၵိတ်ႉ ၽိဝ်ၼိူဝ်ႉၶၢဝ်ၼႆႉ ႁဵတ်းႁႂ်ႈလူႉသဵင်ႈဢသၢၵ်ႈသၢႆၸႂ်ၼၼ်ႉၼႃႇ။ မိူဝ်ႈၶႃတိုၵ်ႉတေႃႇသူႈ မိူဝ်ႈၶႃတိုၵ်ႉၽိတ်းၵၼ်တႄႉၵေႃႈ ပႆႇပဵၼ်သင်ၶႃႈၼၼ်ႉၼေႃႈ။ မၼ်းၸၢႆးတႄႉၵေႃႈ ၺႃးမိတ်ႈလၢႆၵမ်းလၢႆယဝ်ႉ။ ၵူၺ်းၵႃႈ ယူႇတီႈၸဝ်ႈၼႃႈတီႈ ၽူႈႁဵၼ်းၽွၼ်းၶဝ်သမ်ႉ မႃးႁၼ်သေလႄႈ ၺွပ်းၶႃသွင်ၵေႃႉ။ ပေႃးမႃးၺွပ်းၸွၵ်းၶႃသွင်ၵေႃႉၼႆႉ ဢၼ်ပဵၼ်ၸၢဝ်းၶိူဝ်းၽိဝ်ၼိူဝ်ႉၶၢဝ် ၸိုဝ်ႈႁွင်ႉဝႃႈ ႁဵၼ်ႇရီႇၼႆႉၶႃႈၼေႃႈ မၼ်းဝႃႈ ၵဝ်ၺႃးတႅင်းၼႆ လၢတ်ႈၸဝ်ႈၼႃႈတီႈ ၽူႈႁဵၼ်းၽွၼ်းၶဝ်။ ၵူၺ်းၵႃႈ ၸဝ်ႈၼႃႈတီႈ ၽူႈႁဵၼ်းၽွၼ်းၶဝ် ဢမ်ႇယုမ်ႇမၼ်း ၵိုတ်းထၢင်ႇဝႃႈ မၼ်းၶႂ်ႈလွတ်ႈဢသၢၵ်ႈလႄႈ ၼႅတ်ႈတဵၵ်းႁႅင်းႁႅင်းလႄႈ ၼႅတ်ႈမတ်ႉထႅင်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆႉ ၼႂ်းၶၢဝ်းတၢင်းထႅင်ႈၼိုင်ႈၵေႃႈ လိူတ်ႈမၼ်းၸၢႆးၵေႃႈ ဢွၵ်ႇႁႅင်းၼႃႇလႄႈ လႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇပႅတ်ႈ လႄႈ ဢၼ်ပဵၼ်ၸၢႆးဝိၵူမ်းၼႆႉၶႃႈၼေႃႈ ဢၢႆႈဝိၵူမ်းၼႆႉၵေႃႈၼႆႉ မၼ်းၵေႃႈလႆႈတူၵ်းၶွၵ်ႈ လႆႈတႅပ်းတတ်းတြႃး ၸင်ႇႁႃယဝ်ႉ မိူဝ်ႈၼႂ်းဝၼ်းထီႉ 2 6 လိူၼ် ပီ 2026 ၼႆႉၵူၺ်း။ ၵူၺ်းၵႃႈဝႃႈၼႆႉ ဢၼ်မၼ်းၸၢႆး ၺႃးတၢမ်ႇတၢင်းၽိတ်းသမ်ႉၼႆႉ ယူႇတီႈၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းဢင်းၵိတ်ႉသမ်ႉဝႃႈ မၼ်းထုၵ်ႇလီပဵၼ်ယူႇ တၢမ်ႇမၼ်းသမ်ႉ ဢမ်ႇၼၵ်းႁၢင်ႈၵႃႈႁိုဝ်ၼႆၼႃႇ။ တၢမ်ႇမၼ်းတႄႉၵေႃႈဝႃႈ တေတူၵ်းၶွၵ်ႈ တေႃႇၸူဝ်ႈဢသၢၵ်ႈၼႆႉ ၵူၺ်းၵႃႈဝႃႈ တေႃႇၸူဝ်ႈဢသၢၵ်ႈဝႃႈၼႃႇ ဝႃႈၼႆသေတႃႉၵေႃႈၼေႃႈ တေလႆႈတူၵ်းၶွၵ်ႈၼႆႉ တႃႇ 21 ပီၵူၺ်း။ ပေႃးပူၼ်ႉ 21 ပီၵႂႃႇယဝ်ႉၼႆႉ မီးသုၼ်ႇတၢင်ႇယိုၼ်ႈယွၼ်း တႃႇတေဢွၵ်ႇၶွၵ်ႈမႃးလႆႈယူႇၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းဢင်းၵိတ်ႉ ဢမ်ႇပိူင်ႈပေႃးၸႂ်ၼၼ်ႉၶႃႈၼေႃႈ။ ပေႃးဢမ်ႇပဵၼ်ပေႃးၸႂ်ၵေႃႈ တႃႇတေပဵၼ်ထမ်းတြႃး တွၼ်ႈတႃႇ ႁဵၼ်ႇရီႇ ၼူဝ်ႇဝႃႇ ဢၼ်ပဵၼ်ၸၢဝ်းၶိူဝ်းဢင်းၵိတ်ႉ ၽိဝ်ၼိူဝ်ႉၶၢဝ်ၼႆႉၼႆႉ ၶဝ်ၵေႃႈတုၵ်းယွၼ်းတီႈလူင်ပွင်ၸိုင်ႈၶဝ်ၼၼ်ႉၶႃႈၼႃႇ။ လႄႈတုၵ်းယွၼ်းဝႃႈ ဢၼ်ပဵၼ်ၸၢဝ်းသိၵ်ႉ ဢၼ်ယူႇတီႈၼႂ်းမိူင်းဢင်းၵိတ်ႉၼႆႉၼႆႉ လွင်ႈတၢင်းယုမ်ႇယမ်ၶဝ် လွင်ႈဝႃႈ ဢဝ်မိတ်ႈၸပ်းတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ ယႃႇပေပၼ်ၸပ်းလႃးလႃး ၼၼ်ႉၶႃႈၼေႃႈ။ ၵူၺ်းၵႃႈ ယူႇတီႈၸၢဝ်းသိၵ်ႉ ဢၼ်ပၢႆႈၽေးမႃးယူႇတီႈမိူင်းဢင်းၵိတ်ႉၵေႃႈ လၢႆၵေႃႉတႄႉၵေႃႈ ဢမ်ႇၸွမ်းၽၢႆႇၵူၼ်းၶဝ်ၶႃႈၼႃႇ။ ၶဝ်ၵေႃႈဢမ်ႇဢဝ်ၶၢပ်ႈၵူၼ်းၶဝ်ၵွၼ်ႇ။ ၶဝ်ဝႃႈတႄႉၵေႃႈ ဢၼ်ၵိုၵ်းၸပ်းတူဝ်ၸဝ်ႈၵဝ်ႇ ပဵၼ်ၵူၼ်းၸၢႆး မီးတႃႇၼႆႉၼႆႉၼႆႉ မၼ်းပဵၼ်လွင်ႈတၢင်းယုမ်ႇယမ်လၢႆၵူၺ်း ဢမ်ႇမီးသုၼ်ႇတိုဝ်ႉတၢင်း တႃႇတေဢဝ်မိတ်ႈၼႆႉၵႂႃႇတႅင်း ၵႂႃႇႁဵတ်းႁၢႆႉတီႈပိူၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ တေပဵၼ်ၸိူင်ႉႁိုဝ်မႃးထႅင်ႈ တေလႅၵ်ႈလၢႆႈမႃးထႅင်ႈၸိူင်ႉႁိုဝ်ၼႆ တေမႃးဢပ်ႉတဵတ်ႉပၼ်ပီႈၼွင်ႉတႆးၵေႃႈ တႆးသေၶဝ်ထႅင်ႈၵမ်းၼိုင်ႈၶႃႈၼေႃႈ။ တႄႉၵေႃႈ ၶဝ်လႆႈဝႃႈ သုၵ်ႉသၵ်ႉႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ ၶဝ်ၼႄၵၢင်ၸႂ် ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၶဝ်ၼႆႉၶႃႈၼႃႇ။ လႄႈ ဢၼ်ပဵၼ်ၵူၼ်းဢၼ်ၵျိူၵ်ႈလွင်ႈႁုၵ်ႉလွင်ႈႁၢႆႉ ဢၼ်ပဵၼ်ၸၢဝ်းဢင်းၵိတ်ႉၼၼ်ႉၶႃႈၼေႃႈ ဢဝ်တိုဝ်ႉတၢင်းၸိူဝ်းၼႆႉသေလႄႈၼႆႉ မႃးလိုပ်ႈ ၵဵဝ်ႇၵပ်းလွင်ႈၸၢဝ်းသိၵ်ႉ ဢၼ်လုၵ်ႉမႃးတီႈမိူင်းဢိၼ်းတီးယႃး မႃးပၢႆႈၽေးတီႈမိူင်းဢင်းၵိတ်ႉၼၼ်ႉၶႃႈၼေႃႈ။ ၶႂ်ႈငၢႆႈငၢႆႈ မိူၼ်ၸိူင်ႉ မိူင်းထႆး မၢင်တီႈမၢင်တၢင်းၼၼ်ႉၶႃႈၼေႃႈ ဢဝ်လွင်ႈႁုၵ်ႉလွင်ႈႁၢႆႉလႄႈ ပေႃးမႃးႁဵတ်း မႃးယႃႉ မႃးသုၵ်ႉသၵ်ႉသၵ်ႉၵေႃႈ ဢွၵ်ႇမိူဝ်းမိူင်းသူမူတ်းမူတ်းလႄႈ ၵႂႃႇမိူဝ်းမိူင်းသူမူတ်းမူတ်းလႄႈ တေၶႂ်ႈငၢႆႈငၢႆႈၸိူင်ႉၼၼ်ၶႃႈၵႃႈၼေႃႈ။ ၼႆလႄႈၵေႃႈ တေပဵၼ်ၸိူင်ႉႁိုဝ်မႃးထႅင်ႈ တေလႅၵ်ႈလၢႆႈမႃးထႅင်ႈၸိူင်ႉႁိုဝ်ၼႆ ၸင်ႇၵွႆႈမႃးဢပ်ႉတဵတ်ႉပၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။